မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း ႁွၼ်မင်းၵွၼ်း ၼပ်ႉပႅၼ်ႇပေႃႇၼႆဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၵ်ႉႁၼ်ထိုင်ပီႈၼွင်ႉႁဝ်း။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူပ်ႉထူပ်းႁၼ်သၼ်လင်မင်းၵွၼ်း ဢမ်ႇၼၼ် တၢင်းမိူင်းႁဝ်းတေႁွင်ႉဝႃႈ ၼပ်ႉပႅၼ်ႇၼႆၶႃႈၼေႃႈ။ တၢင်းပွတ်းတွၼ်ႈပီႈၼွင်ႉၶႃႈ ႁွင်ႉဝႃႈသင်ၶႃႈၼၼ်ႉ ဢၼ်ပဵၼ်တူဝ်သတ်းမိၵ်ႈမၢႆၶႄႇၼၼ်ႉၶႃႈၼႃႇ။ ဢေႃႈ မၼ်းၼႆႉၵေႃႈ ပေႃႇတီႈၼမ်ႉၼွင်လူင် ပၢင်ႇလၢႆႇ သၢပ်ႇထလေး သၢပ်ႇသူင်ၶလႃ ဢၼ်မီးဝႆႉယူႇတီႈ ဝၢၼ်ႈၽူဝ်းမေႃ မူႇထီႉ 6 ဢိူင်ႇလမ်းပမ်း ၸႄႈဝဵင်းမိူင်း ၸႄႈတွၼ်ႈၽတ်ႉထလုင်းၼႆဢေႃႈ။ ဢၼ်ပိူင်ပဵၼ်ဢၼ်ၼႆႉတႄႉၵေႃႈ တေမီးတႄႇဢဝ်ၽွင်းယၢမ်းမိူဝ်ႈလဵဝ်ၼႆႉ ၵႂႃႇတေႃႇပေႃးထိုင်ပၢႆလိူၼ်ထူၼ်ႈ 10 ၶွင်ၵူႈပီပီ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉၼႂ်းၼွင်ၼမ်ႉလူင်ၼႆႉ မၼ်းလူတ်းယွမ်းလူင်း ႁဵတ်းၸိူင်ႉၼႆၶႃႈ။ သၼ်လင်မင်းၵွၼ်း ၼပ်ႉပႅၼ်ႇ ဢမ်ႇၼၼ် ၵူၼ်းဝၢၼ်ႈၶဝ်တႄႉၵေႃႈ တၢင်ႇၸိုဝ်ႈႁွင်ႉဝႃႈ ႁၢတ်ႇၼႂ်းလေး ၵုၼ်ၼႂ်းလေး ၼႆၼေႃႈ။ တၢင်းယၢဝ်းမၼ်းၼႆႉတႄႉၵေႃႈ တေမီးယူႇမွၵ်ႈ 100 မဵတ်ႉ ၸိူဝ်းၼႆႉၶႃႈ။ ၵူၼ်းဝၢၼ်ႈလႄႈ ၵူၼ်းဢႅဝ်ႇလႄႇၶဝ်ၼေႃႈ မိူဝ်ႈဝႃႈႁပ်ႉႁူႉၶၢဝ်ႇငၢဝ်းယဝ်ႉၼႆၵေႃႈ ဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇ ၵႂႃႇတူၺ်း တၢင်းႁၢင်ႈလီသၽႃႇဝ ၵႂႃႇထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ ႁဵဝ်ၵေႃႈ တၢင်ႇၼိူဝ်သိုဝ်ႇတူင်ႇၵူၼ်း ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၼိုင်ႈလဵဝ်ၼႂ်းၼွင်ၼမ်ႉလူင် ထလေးသၢပ်ႇသူင်ၶလႃ ၽၢႆႇတၢင်းၸႄႈတွၼ်ႈၽတ်ႉထလုင်း ပိုၼ်ႉတီႈ တီႈၼႆႈၼႆႉၶႃႈ ဢၼ်ၵိုင်ႇလႅပ်ႈ ၶိင်ႇၶၢဝ်းယၢမ်းၵႂႃႇလႄႇၵႂႃႇဢႅဝ်ႇၼႃႇတႄႉၵေႃႈ ပဵၼ်ၶိင်ႇၶၢဝ်းၵၢင်ၼႂ် မိူဝ်ႈလႅတ်ႇဢမ်ႇပႆႇဢွၵ်ႇ လႅတ်ႇဢမ်ႇပႆႇႁႅင်း ပေႃးယဝ်ႉၵေႃႈ ႁူဝ်ၶမ်ႈႁဵတ်းၼႆၼေႃႈ မိူဝ်ႈလႅတ်ႇမၼ်းဢူၼ်ႈၵႂႃႇယဝ်ႉသင်ယဝ်ႉ ႁဵတ်းၸိူင်ႉၼႆၼႆဢေႃႈ။ လုၵ်ႉတီႈတႃႈႁိူဝ်းသေ ၶဝ်ႈၵႂႃႇတၢင်းၼႂ်းၼႆႉ ၸႂ်ႉၶၢဝ်းယၢမ်းမွၵ်ႈ 5 မိၼိတ်ႉၶႃႈ။ ၵႃႈႁိူဝ်းတႄႉၵေႃႈ ၼိုင်ႈလမ်းလႂ်ၼႆႉ 200 ၼႆၶႃႈဝႃႈၼႃႇ။ မဝ်ႁိူဝ်းၶီႇၶဝ်ႈၵႂႃႇလႆႈ ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ် မၢင်ၸိူဝ်းတႄႉ ပိူၼ်ႈၵေႃႈ ၵႂႃႇလႄႇၵႂႃႇဢႅဝ်ႇ ၵႂႃႇႁႃတၢင်းၵျေႃႇတၢင်းမူၼ်ႈတၢင်းသိူဝ်းသႂ်ႇတူဝ်ၸဝ်ႈၵဝ်ႇ ႁင်းၽႂ်မၼ်း ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၶႃႈ ပေႃးဝႃႈၶဝ်ႈၵႂႃႇဢႅဝ်ႇပိုၼ်ႉတီႈၼႂ်းၼၼ်ႉယဝ်ႉၼႆၸိုင် ယင်းလႆႈႁၼ်ပႃး ၾိင်ႈယူႇၵိၼ်ၶွင်ပီႈၼွင်ႉၸၢဝ်းတမ်ႇငႃးလႃးၼမ်ႉၶဝ် ပႃးထႅင်ႈလူးၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ ဢူဝ်း ၶၢဝ်ႇၸိူင်ႉၼႆၵေႃႈ ဢဝ်မႃးတၢင်ႇၼႄၵၼ်ၼေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼေႃႈ သင်သင်ႁဵတ်းၼႆ။ ဢၼ်ၼႆႉတႄႉၵေႃႈ ဢၼ်တီႈၶႃႈမႃးတၢင်ႇၼႄၼႆႉ ၶႃႈၶႂ်ႈႁႂ်ႈပီႈၼွင်ႉႁဝ်းၶဝ်ႁူႉၶႃႈၼေႃႈဝႃႈ တီႈၼွၵ်ႈဝၢၼ်ႈၼွၵ်ႈမိူင်း မိူၼ်ၸိူင်ႉၼင်ႇတီႈၼႂ်းမိူင်းထႆးၼႆႉၵေႃႈ ပေႃးဝႃႈမၼ်းမီးပိူင်ပဵၼ် လၢၵ်ႇလၢၵ်ႇလၢႆးလၢႆး တင်းသၽႃႇဝႁႃႉ သိင်ႇဝႅတ်ႉလွမ်ႉႁႃႉ သင်ႁႃႉ ႁဵတ်းၸိူင်ႉၼႆၼေႃႈ ပိူၼ်ႈၵေႃႈတိုၼ်ႇတႃတိုၼ်ႇၸႂ် ႁဵဝ်ႇၵေႃႈဢွၼ်ၵၼ်ၵႂႃႇလႄႇ ၵႂႃႇဢႅဝ်ႇ ႁဵတ်းၸိူင်ႉၼႆမိူၼ်ၵၼ်ၼႆၶႃႈၼေႃႈ။ ႁဵဝ်ႇၵေႃႈထႅင်ႈဢၼ်ၼိုင်ႈၼႆႉ ႁဝ်းတူၺ်းလွင်ႈႁဵတ်းတၢင်းသၢင်ႈပိူၼ်ႈၼႆႉၶႃႈၼႃႇ ပိူၼ်ႈမေႃႁဵတ်းၼႃႇၶႃႈၼႃႇ ပီႈၼွင်ႉ။ ပိူၼ်ႈၵေႃႈႁဵတ်းပဵၼ် တိုဝ်ႉတၢင်းလၢႆးလႆႈငိုၼ်းၶဝ်ႈ တွၼ်ႈတႃႇၵူၼ်းဝၢၼ်ႈထႅင်ႈတၢင်းၼိုင်ႈႁဵတ်းၼႆႉ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈဢၼ်ယူႇတၢင်းပွတ်းတွၼ်ႈၸိူဝ်းပုၼ်ႉၶႃႈၼေႃႈ တီႈဢၼ်ပိူၼ်ႈမီးႁိူဝ်းဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈ ပိူၼ်ႈၵေႃႈမီးငိုၼ်းၶဝ်ႈၼႃႇ ပိူၼ်ႈၵေႃႈဢွၵ်ႇၶၢဝ်ႇဢွၵ်ႇငၢဝ်းပၼ် ႁဵတ်းၸိူင်ႉၼႆ ပေႃးဝႃႈၶၢဝ်ႇငၢဝ်းဢွၵ်ႇမႃးယဝ်ႉ ပိူၼ်ႈၵေႃႈဢွၼ်ၵၼ်ၵႂႃႇလႄႇ ပေႃးဝႃႈပိူၼ်ႈၵႂႃႇလႄႇ ၵူၼ်းႁေႃႈႁိူဝ်းၶဝ်ၵေႃႈ လႆႈတၢင်ႇၵူၼ်းၶဝ်ႈၶဝ်ႈဢွၵ်ႇဢွၵ်ႇၼႆၵေႃႈ ဢူဝ်းႁူဝ်း ၼိုင်ႈဝၼ်းၵေႃႈလႆႈငိုၼ်းယူႇပဵၼ်လၢႆပၢၵ်ႇ လၢႆပၢၵ်ႇဝၢတ်ႇဝႃႈသင်ဝႃႈၸိူင်ႉၼႆ ၼႆၼၼ်ႉၼႃႇၼေႃႈ။ ႁဝ်းယုမ်ႇ ၼၼ်ႉၼေႃႈၶႃႈ။ ဢၼ်ၼႆႉတႄႉၵေႃႈ မႃးသိုပ်ႇဢၢၼ်ႇၼႄပၼ် ပီႈပီႈၼွင်ႉၼွင်ႉႁဝ်းၶဝ်ၼႆႉ ႁိူဝ်းၼႆႉၼႆႉ မၼ်းတေပဵၼ်ႁိူဝ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ဢမ်ႇလႆႈဢုပ်ႇဢူဝ်းၵၼ်မႃး ၶၢဝ်းတၢင်းၵေႃႈ လၢႆမိုဝ်ႉလၢႆဝၼ်းယဝ်ႉၼႆၶႃႈ။ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႄႈၸိူဝ်းၼႆႉၶႃႈၼႃႇ ၵေႃႈယိၼ်းလီႁူမ်ၸူမ်း ႁပ်ႉတွၼ်ႈၵူႈၵေႃႉၵူႈၵူၼ်းယူႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မၼ်းပဵၼ်ၸွမ်းဢၼ်ၼႆႉၼႆ မၼ်းပဵၼ်ၸွမ်ပိဝ်ၸၢဝ်းၶိူဝ်းယူႇယဝ်ႉ မၼ်းဢမ်ႇၸႂ်ႈၸွမ်ပိဝ်တႆးၶိူဝ်းလဵဝ်ဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ တီႈဢၼ်ၶႃႈႁဝ်းလႆႈတွင်ႈထၢမ်ၵႂႃႇၼႆၶႃႈၼေႃႈဝႃႈ မီးပႃးၸွမ်ပိဝ်တႆးသေ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၽေးသၽႃႇဝၼႆႉ ဢမ်ႇလိူၵ်ႈၼႃႈလဵၵ်ႉၼႃႈယႂ်ႇၶႃႈၼေႃႈ လီၶေႃးၶူမ်ၼႃႇၶႃႈ။ မႅၼ်ႈယဝ်ႉၶႃႈ။ ဢူဝ်းႁူဝ်း တီႈဝေႇၼေႇၸူႇဢေးလႃးၼႆႉ မိူဝ်ႈၼႆႉၼႆႉ ငဝ်းလၢႆးပဵၼ်ႁိုဝ်ၵေႃႈဢမ်ႇႁူႉ ပေႃးႁႂ်ႈဝၼ်းဝၼ်း တေၵဵပ်းႁွမ်တွမ်ၸူး ၶေႃႈမုၼ်းႁဵဝ်ၵေႃႈ ဢဝ်မႃးပိုၼ်ၽႄႈပၼ်ၵႂႃႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သၢႆမွၵ်ႇႁွမ်ၵေႃႈ မႃႇၼႃႉယႂ်ႇယူႇလူးဝႃႈ ယွၼ်းႁၵ်ႉသူလၢႆပွၵ်ႈယဝ်ႉ ဢမ်ႇႁၼ်တွပ်ႇသေပွၵ်ႈ ယွၵ်ႇယွၵ်ႇဝႃႈ။ ဢေႃႈၶႃႈ ဢၼ်ၼႆႉၼႆႉ တေလႆႈဝႃႈၸိူင်ႉႁိုဝ်ၶႃႈၼႆႉ ႁမ်ႉတႅမ်ႈပႃးတၢင်းလင်ဝႃႈ ယွၵ်ႇယွၵ်ႇၼႆၶႃႈၼေႃႈ။ ပေႃးဢမ်ႇဝႃႈပႃးယွၵ်ႇယွၵ်ႇတႄႉ တေဝႃႈၸိူင်ႉႁိုဝ်ၶႃႈၼႆႉၼႆၶႃႈၼေႃႈ။ တေဢဝ်လွင်ႈၾိင်ႈ လၢႆၸိူဝ်ႉလၢႆပိူင်မႃးပၢႆးၼႄယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ၾႃႉလႅင် ၾူၼ် ၾႃႉလိူင်လႅတ်ႇ။ ဢေႃႈ ၾႃႉလႅင် ၾူၼ် ၾႃႉလိူင်လႅတ်ႇ။ ဢေႃႈ ၸႂ်ႈႁႃႉ ပွင်ႇဝႃႈ ၾႃႉလႅင်ပေႃႇၼႆႉ ၾူၼ်တေတူၵ်းႁဵတ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁၼ်ယဝ်ႉဢမ်ႇဢေႇ လွင်ႈဢွၼ်ႇလၢႆးဝႃႈ။ ၸႂ်ႈၶႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းႁႅင်းယဝ်ႉၼေႃႈ။ ပေႃးဝႃႈပိူၼ်ႈထတ်းယဝ်ႉ မၢင်မဵဝ်းမၢင်မဵဝ်းၼႆႉ မၼ်းၵေႃႈၸိူင်ႉဝႃႈၼၼ်ယဝ်ႉဝႃႈၼေႃႈ။ မႃးထႅင်ႈၶႃႈ ယႃႇလိုမ်းဝႃႈ ၸွမ်ပိဝ်တႆးၼၼ်ႉ ၵဵဝ်ႇၶွင်ႈၵၼ်တင်းၵူႈၸၢဝ်းၶိူဝ်းၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈဢေႃႈ။ မႃးထႅင်ႈၶႃႈ ႁိူၼ်းတိုၵ်းသုင်ၼၼ်ႉ ဢမ်ႇၶွႆၵူဝ်ဢိင်သၼ်ႇ ၼၼ်ႉယဝ်ႉၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆဢေႃႈ။ မႃးထႅင်ႈၶႃႈ ၶဝ်လွမ်ႉႁူဝ်ႉ ဢဝ်ၼၼ်ႉၶႅၼ်းသေ ၶဝ်တိုၵ်းဢဝ်ဢိူဝ်ႈ။ ဢေႃႈ ဝႃႈၼၼ်။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ ၵူၼ်းမိူင်းတႆးႁႃၵေႃႈ မၼ်းဢမ်ႇထူဝ်းဢီႈသင်ဝႃႈ။ ၵူၼ်းမိူင်းတႆးႁႃၵေႃႈ မၼ်းဢမ်ႇထူဝ်းဢီႈသင်။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ။ မႃးထႅင်ႈၶႃႈၼေႃႈ ႁဵတ်းဝႆးဝႆးလႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်ဝႃႈ တီႈၾၢႆလူင်ၾႆးၾႃႉ ႁႅင်းၼမ်ႉ တေတႄႇသၢင်ႈၶိုၼ်းယဝ်ႉ။ ပီႈဢၢႆႈႁဝ်းၼႆႉ ပၼ်တၢင်းႁၼ်ထိုင်မႃး လၢၵ်ႇလၢၵ်ႇလၢႆးလၢႆးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ဢၼ်ပိူၼ်ႈလူင်းလၢႆးမိုဝ်းၵၼ် တေဢၼ်ၼႆႉ တေႁဵတ်းၽၢႆထႅင်ႈ မႄႈၼမ်ႉၶွင်ဢႃႇ။ ဢလူဝ်ႇ ပီႈၼွင်ႉပွတ်းဢွၵ်ႇၶူင်း ပီႈၼွင်ႉပွတ်းဢွၵ်ႇၶူင်းႁဝ်း ၸွင်ႇထွမ်ႇယူႇၶႃႈ မိူဝ်ႈလဵဝ်ၼႆႉ။ ဢၼ်တေလႆႈႁပ်ႉၽွၼ်းတုမ်ႉယွၼ်ႈၼႆႉတႄႉ လႅပ်ႈတေပဵၼ်ၵူၼ်းတၢင်းပွတ်းဢွၵ်ႇၶူင်းဝႃႈၼႃႇ တၢင်းပွတ်းတွၼ်ႈသၢမ် ၸဵင်ႇၶမ်း ႁဵတ်းၼႆဢႃႇ။ တေသၢင်ႈမိူဝ်ႈလႂ်တႄႉ ဢမ်ႇႁူႉဢႃႇ ၵူၺ်းၼႃႇ ပိူၼ်ႈလူင်းလၢႆးမိုဝ်းၵၼ်ၵႂႃႇဝႃႈ။ မႃးထႅင်ႈၶႃႈ ပေႃးဢမ်ႇမီးသိုၵ်းတႆး ပႂ်ႉၵဵပ်းၵိၼ်ငိုၼ်းလၢႆတႄႉ တေလီယူႇဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈသိုၵ်းဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈပဵၼ်လွင်ႈတီႈဢၼ်လီၶဝ်ႈၸႂ်ၶႃႈၼႃႇ။ ႁႄႉဝၼ်းဝၼ်းႁဝ်းၶႃႈမႃးဢုပ်ႇဢူဝ်းၵၼ်ၼေႃႈၶႃႈ တေၵဵပ်းႁွမ်တွမ်ၸူး ၶေႃႈမုၼ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၶွၼ်ႇဝႃႈ လွင်ႈၵဵပ်းငိုၼ်းတီႈၵူၼ်းဝၢၼ်ႈၵူၼ်းမိူင်းဝႃႈသင်ဝႃႈၸိူင်ႉၼႆ ႁႄႉၼႆၼေႃႈ။ မႃးထႅင်ႈၶႃႈ ပၵ်းပိူင်ဢၼ်ဝႃႈၼၼ်ႉ တေမီးဝႆႉႁဵတ်းသင် ပေႃးဢမ်ႇထုၵ်ႇမႅၼ်ႈၵေႃႈ လူဝ်ႇၺွပ်းဢိူဝ်ႈ။ ၽၵ်းမီႇလႅင်ၵေႃႈ ဢမ်ႇလွတ်ႈၶႃႈၼႃႇ ပေႃးဢမ်ႇမီးဝတ်းမီးဝႂ်ၶဝ်ႈမိူင်းတႄႉၼေႃႈ။ မႃးထႅင်ႈၶႃႈ ယိၼ်းလီၸူမ်းသိူဝ်းၸွမ်း ဢၼ်ႁေႃလူင်သီႇပေႃႉႁဝ်း လႆႈႁပ်ႉၵၢၼ်သႃႇသၼႃႇ ၵႂႃႇၼင်ႇလီလီၼၼ်ႉတႄႉယဝ်ႉၶႃႈၼႆ။ မႅၼ်ႈယဝ်ႉၶႃႈၼေႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီၼႆၶႃႈၼေႃႈ။ မႃးထႅင်ႈၶႃႈ သမ်ႉၺႃးၵူၼ်းမိူင်းဢဝ်ဝႃႈၼေႃႈ ဢီးလူၵူၼ်းမိူင်းထူၼ်ႈ ၶႂ်ႈႁႂ်ႈၼမ်ႉလူမ်း ၽႅၼ်ႇလိၼ်ဝႆ ၾႆးမႆႈလၢင်ႉဢဝ် သီႇၸိၼ်ႉၽိင် မိူဝ်းမိူင်းငရၢႆးၸင်ႇလီဢေႃႈ ဝႃႈၼၼ်ႁႃႉ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈၼႆၶႃႈၼေႃႈ။ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ လီတႄႉၶႃႈ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈၼေႃႈ။ ထွမ်ႇၶၢဝ်ႇတႆးယူႇတႃႇသေႇၶႃႈ မႅၼ်ႈၶႃႈဢေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၵၢၼ်တီႈႁဝ်းၶႃႈပၼ်ႁႅင်းၵၼ်ထွမ်ႇၶၢဝ်ႇၼႆႉ လိူဝ်သေထွမ်ႇၶၢဝ်ႇထွမ်ႇငၢဝ်းၵူၺ်းဢမ်ႇၵႃး မၼ်းၵေႃႈပဵၼ်ႁႅင်းၸႂ် ပၼ်ၽွၼ်းလီ တွၼ်ႈတႃႇတူင်ႇဝူင်းၸိူဝ်ႉၶိူဝ်းႁဝ်းထႅင်ႈၶႃႈၼႃႇ။ ၶႃႈႁၼ်ထိုင်ဝႃႈ တႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈၵိုင်ႇလီ ဝၢႆႇၼႃႈၶဝ်ႈၸူးၵၼ်ႁႅဝ်ၵေႃႈ ပၼ်ႁႅင်းၵၼ်ၵူႈပၢႆးပၢႆးဢႃႇ ၼေႃႈ ဢမ်ႇဝႃႈတေပဵၼ်ပၢႆးသင်ၵေႃႈယဝ်ႉၼႆၶႃႈ။ မႃးထႅင်ႈၶႃႈ မၼ်းမီးတီႈပွင်ႇ ၸိူင်ႉႁိုဝ်လႄႈ ႁွင်ႉဝႃႈ ယႃႈမဝ်းၵမ်ဝႃႈ။ ဢေႃႈ လွင်ႈၼႆႉ ၽူႈလႂ်ၽႂ်ႁူႉၽွင်ႈ ၸွႆႈလၢတ်ႈပွင်ႇပၼ်ၽွင်ႈၶႃႈ။ ၶႃႈၵေႃႈဢမ်ႇႁူႉမိူၼ်ၵၼ် ၵူၺ်းၵႃႈ ၶႃႈတႄႉၵေႃႈပွင်ႇၸႂ်ဝႃႈ ယႃႈမဝ်းၵမ်ၼႆၼၼ်ႉ ပေႃးဝႃႈႁဝ်းၶႃႈၵိၼ်ယဝ်ႉ မၼ်းၸပ်းၸွႆး ပေႃးၸပ်းၸွႆးယဝ်ႉၵေႃႈမဝ်း ပေႃးမဝ်းယဝ်ႉၵေႃႈ မၼ်းတေၵုမ်းၵမ်ႁဝ်းႁႂ်ႈၼႆႉ ၶႃႈတႄႉၶဝ်ႈၸႂ်ၸိူင်ႉၼႆၼႃႇ ၸိုဝ်ႈဢမ်ႇၸိုဝ်ႈတႄႉဢမ်ႇႁူႉ။ မႃးထႅင်ႈၶႃႈ တီႈႁူဝ်ပၢင်ႇၼမ်ႉတိုၵ်း တီႈၶႃႈႁဝ်းယူႇၼႆႉ ၾူၼ်တင်းဝၼ်းၶႃႈဢေႃႈ မိူဝ်ႈၼႆႉ။ ဢေႃႈ ၸႂ်ႈၶႃႈ။ ဢေႃႈ ဝူင်ႈဝၢင်းၼႆႉၼႆႉ မၼ်းတေမီးၾူၼ်တူၵ်းၶႃႈၼႃႇ လၢႆလၢႆပိုၼ်ႉတီႈၼႆၶႃႈဢေႃႈ။ ၵေႃႈၾၢင်ႉသတိ လွင်ႈၼမ်ႉထူမ်ႈၼမ်ႉၼွင်းၵၼ်ၶႃႈၼေႃႈ။ မႃးထႅင်ႈၶႃႈ လွင်ႈပိတ်ႉမၢၵ်ႇၼင်ၼၼ်ႉ ၶႄႇတိုၵ်ႉပဵၼ်ၸၼ်ႉတႅမ်ႇယူႇၶႃႈ။ ဢေႃႈ ၸႂ်ႈၶႃႈ။ ဢေႃႈ ၵေႃႈဝႃႈ ဢေႃႈ ႁဵတ်းသင် ၵေႃႈပႂ်ႉတူၺ်းၶႄႇယူႇ ဢမ်ႇႁၼ်ၶႄႇၼေႃႈ ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ် မီး 1200 ပၢႆၸုမ်း ၵူၼ်းမိူင်းဢမ်ႇတုၵ်ႉဢမ်ႇယၢပ်ႇ တေလွတ်ႈလႆႈၸိူင်ႉႁိုဝ်ၼႆ ဢူဝ်ႈၼေႃႈ ဢလူဝ်ႇ သမ်ႉပေႃးတူၵ်းၸႂ်ႁႅင်း ပဵၼ်မီးၼမ်ပေႃးၼၼ်ၼေႃႈ ၼမ်တႄႉၼမ်ဝႃႈၼေႃႈ ဢူဝ်းႁူဝ်း 1200 ပၢႆဝႃႈ။ မႃးထႅင်ႈၶႃႈ မိူဝ်ႈလႂ်ၶႃႈၼေႃႈ ၵူၼ်းမိူင်းတႆးႁဝ်း ၼႂ်းမိူင်းႁူမ်ႈတုမ်ႁဝ်း တေလႆႈယူႇလီမူၼ်ႈသိူဝ်း ဢမ်ႇလႆႈၽၢတ်ႇယၢၼ် ႁိူၼ်းယေး လုၵ်ႈမေး ပီႈၼွင်ႉ ဢူႈမႄႈသေ လႆႈယူႇလွတ်ႈလွတ်ႈလႅဝ်းလႅဝ်း ထၢင်ႇႁၢင်ႈ ၸၢင်ႈၵိၼ် ၸၢင်ႈလူႇ ၸၢင်ႈယူႇၼႂ်းမိူင်းႁဝ်း ၵတ်းၵတ်းယဵၼ်ယဵၼ် ဢမ်ႇမီးၽေးၶဵၼ်ၼၼ်ႉ တေလႆႈဝူၼ်ႉသေ မုင်ႈမွင်းၵူၺ်းယဝ်ႉႁိုဝ်ၼေႃႈ ၸၢတ်ႈပၢၼ်တႆးဝႃႈ။ ဢူဝ်းႁူဝ်း ထွမ်ႇယဝ်ႉၵေႃႈ ငိၼ်းဢိုၵ်းၼိုၵ်းၸႂ်လူင်ဝႆႉၼႆၶႃႈၼေႃႈ။ ဝူၼ်ႉဝႃႈ ပေႃးဝႃႈတႆးႁဝ်းၶႃႈ ၽွမ်ႉၵၼ်တႄႉ ထႅင်ႈႁိုင်ၼၢၼ်းယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ မႄႈထဝ်ႈပဵၼ်ၼၢဝ်ၼူၵ်ႉၶႃႈယဝ်ႉဝႃႈ ဢမ်ႇႁူႉမိူၼ်ၵၼ်ၼေႃႈ ၼႆတႄႉ။ မႃးထႅင်ႈၶႃႈ တႆးၼၼ်ႉ ဢမ်ႇလူဝ်ႇမီးသိုၵ်းယဝ်ႉ ၶဝ်ပဵၼ်သိုၵ်းၵိၼ်ၸၢင်ႈပိူၼ်ႈ သိုၵ်းတႆး သိုၵ်းတႆးၼမ် ၵူၼ်းတႆး ၵူၼ်းတႆးလႆႈယၢပ်ႇၵူၺ်းဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ လွင်ႈၼႆႉ ပီႈၼွင်ႉၶဝ်ႁၼ်ထိုင်ၸိူင်ႉ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ ၶႃႈတေပႆမႃးဢၢၼ်ႇၼႆၶႃႈ။ မႃးထႅင်ႈၶႃႈ ႁႂ်ႈသိုၵ်းထႆးလႆႈပႅတ်ႈမူတ်းၵေႃႈလီယဝ်ႉ ယႃႇၼႆႉဢဝ်ၵူၼ်းမိူင်းလူႉၼႃႇဝႃႈ ၽူဝ်မေးၵၼ်ၵေႃႈၸၢင်ႈၽိတ်းၵၼ် ၵွပ်ႈဢမ်ႇလဵင်ႉၵၼ်လႆႈ ၵွပ်ႈယွင်ႇယႃ ဢေႃႈ ၼႆႉၵေႃႈပၼ်လွင်ႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈ ဢူဝ်ႈ တႄႉၼေႃႈ ဝူင်ႈဝၢင်းၼႆႉ ႁဝ်းၶႃႈလႆႈႁၼ်ၵမ်းၵမ်း ပိူၼ်ႈတီႉယွပ်းလႆႈယႃ ႁဵတ်းၸိူင်ႉၼႆၼေႃႈ ဢူဝ်ႈ ၼမ်ၵျႃႉၼေႃႈ။ မႃးထႅင်ႈၶႃႈ လီလၢႆၸႃႇတႃႇပၼ်မၼ်းၼၼ်ႉ လီသေပိူၼ်ႈ တႆးတေႃႇတႆးဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈတႆးတေႃႇတႆး လၵ်ႉငိုၼ်းလၵ်ႉၶမ်းၵၼ်ၶိုၼ်းတီႈၵဵင်းမႆႇဝႃႈၼႆၼႃႇ။ ဢၵျွင်းဝႃႈပဵၼ်တႆးဝႃႈၼၼ် ႁွင်ႈတီႈဢၼ်မၼ်းၸၢႆးၵႂႃႇလင်ၵေႃႈ ဢလူဝ်း ႁႅင်းႁဵတ်းလႆႈတီႈၵၼ်ၸိူင်ႉၼၼ်ၼေႃႈ ဢမ်ႇႁူႉႁႄႉ မိူဝ်ႈလဵဝ်ၼႆႉတႄႉ ဢၼ်ပိူၼ်ႈဝႃႈ မိူင်းၵူၼ်းၶူင်းၵၢင်လူင်ၼႆႉ ၵူၼ်းလီၵေႃႈမီး ၵူၼ်းဢမ်ႇလီၵေႃႈမီး ဝႃႈမႅၼ်ႈတႄႉၶႃႈၼေႃႈ။ တႆးတေႃႇတႆးၵေႃႈ ၶိုၼ်းလၵ်ႉၵၼ်ၶိုၼ်းၵေႃႈမီးၼႆ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ၼႃႇ။ ပေႃးဝႃႈမႃးလၢတ်ႈၼႆ တၢင်းႁၼ်ထိုင်ၶႃႈၼႆႉ ၶႃႈတူၺ်းႁၢင်ႈၶွင်ၸၢႆးတီႇၼၼ်ႉၼႃႇ မၼ်းၸၢႆးၼႆႉ တိုၵ်ႉၼုမ်ႇၼုမ်ႇၵူၺ်းၼေႃႈ သေလၢႆဢၼႃႇၵၢတ်ႈၼႃႇ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁဝ်း ယႃႇပေဝူၼ်ႉပွတ်းၼေႃႈ။ ၶႃႈတႄႉ ၶႂ်ႈပၼ်တၢင်းၶႆႈၸႂ်ၸိူင်ႉၼႆ ဢၼႃႇၵၢတ်ႈႁဝ်းၼႆႉ မၼ်းယင်းတိုၵ်ႉယၢဝ်းတိုၵ်ႉၵႆၼေႃႈ ၵမ်ႇၽႃႇလူင်ၼႆႉ မၼ်းပဵၼ်ႁိုဝ်ပဵၼ်ႁႃၼႆ ဢလူဝ်း မၼ်းတိုၵ်ႉလီသူၼ်ၸႂ်ၼႃႇၼႃႇ ၸွင်ႇဝႃႈၼၼ်ႁႃႉ။ ႁဝ်းလူဝ်ႇယူႇၵႂႃႇ ႁႃတူဝ်ထူပ်းၼမ်ၼမ် ၸႂ်ႉၽဝၸၢတ်ႈပၢၼ် ႁႂ်ႈမၼ်းပေႃးၵိုင်ႇတၢၼ်ႇ တီႈႁဝ်းၵိူတ်ႇပဵၼ်ၵူၼ်းမႃးၸၢတ်ႈၼႆႉ ႁဵတ်းၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၶႃႈ။ မႄႈထဝ်ႈဢမ်ႇထူၺ်ႈၸႂ်ၼၼ်ႉ ႁိုင်လၢႆၸူဝ်ႈမူင်း ဢမ်ႇႁူႉၶႃႈၼေႃႈဝႃႈ။ လၢႆၸူဝ်ႈမူင်းတႄႉၵေႃႈ ဢမ်ႇႁၼ်ပိူၼ်ႈတႅမ်ႈဝႆႉပႃးၶႃႈၼႃႇ။ ဢေႃႈ မႃးထႅင်ႈၶႃႈ ၼႃႇလီလၢတ်ႈ ဢမ်ႇယႂ်ႇလူင်သင် ဢိတ်းဢီႈၵူၺ်းၼႆႁႃႉ။ တၢင်းပွတ်းတွၼ်ႈပီႈႁဝ်းၶဝ်တႄႉ ဢမ်ႇၺႃးၼမ်ယူႇ မၢင်တီႈမၼ်းၺႃးၼမ်ဢေႃႈၼႃႇ။ မိူၼ်ၼင်ႇဝႃႈ ဝဵင်းၼိုင်ႈၼႆ ပွတ်းမၢင်တီႈၼႆႉၶႃႈၼႃႇ ပွတ်းၼိူဝ်ၼႆႉ ဢမ်ႇပေႃးၺႃးၼမ် ပွတ်းၸၢၼ်းၼႆႉ ၺႃးၼမ်ႁဵတ်းၼႆၵေႃႈ မၼ်းမီးၶႃႈဢေႃႈၼေႃႈ။ တီႈၼိုင်ႈလႄႈတီႈၼိုင်ႈ မၼ်းဢမ်ႇမိူၼ်ၵၼ်ၼႆၶႃႈ။ မိူၼ်ၸိူင်ႉၼင်ႇ လူမ်းလႅင်ႉလူင်မႆႉသၵ်းၼႆႉတႄႉ မၼ်းႁႅင်းဢေႃႈ။ ဢၼ်တီႈမၼ်းၶိုၼ်ႈၾင်ႇၼႆႉတႄႉ ပဵၼ်မိူင်းၶႄႇလႄႈ မိူင်းဝႅတ်ႉၼၢမ်းၼၼ်ႉၼႃႇ။ ၵမ်းတေမီးလွင်ႈၶိုပ်ႈၼႃႈထႅင်ႈၼႃႇ တေမႃးပိုၼ်ၽႄႈပၼ်ၶႃႈ။ မႃးထႅင်ႈၶႃႈ ၸႂ်ႉလႆႈယူႇၵူၺ်း မၼ်းဢမ်ႇလီယဝ်ႉ။ ဢေႃႈ ဢၼ်ၼႆႉပၼ်ၵႃး ဢဝ်ပၼ်ၼႃႇ ထိုင်မႃးၵႃး ယိၼ်းၸူမ်းတီႈၽိူမ်ႉထႅမ်မႃးပၼ်ၶႃႈၼႃႇ။ ဢူဝ်းႁူဝ်း ၼေႃႈ ၵႃးလူင်ၼႆႉ ထုၵ်ႇၺႃးၼမ်ႉထူမ်ႈသေလၢႆၼေႃႈ။ မႃးထႅင်ႈၶႃႈ ၶၢဝ်ႇၾၢႆႇတႆး ထွမ်ႇၼမ်ၼမ်ၼႆႉ လီၶႃႈဝႃႈ။ ဢေႃႈ ၸႂ်ႈႁႃႉ မိူဝ်ႈလဵဝ်တႄႉ မႃးႁၼ်ၶျွင်ႈၶႃႈ သႂ်ႇမွၵ်ႇၶွမ်ႇ လႆႈမႃးထွမ်ႇၶၢဝ်ႇတႆးၼႆႉ ယိၼ်းၸူမ်းၶႃႈ ႁူမ်ၸူမ်းႁပ်ႉတွၼ်ႈၶႃႈၼႃႇ။ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ တိုၵ်ႉၶဝ်ႈမႃးၼႆၵေႃႈ တေမီးၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၶႃႈ။ မႃးထႅင်ႈၶႃႈ လီယဝ်ႉၼႃႇ မၼ်းတေဝူၼ်ႉဝႃႈ တေတိုတ်းလႆႈယိၼ်းမၼ်းၼႆႉ မီးလွင်ႈလူႉသဵင်ႈလွင်ႈလဵဝ်ၵူၺ်းယဝ်ႉ ၼႆဢေႃႈၼေႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈ ဢလူဝ်းဝႃႈ ၵႃႈၸိူဝ်းၼၼ်ႉ ၵူဝ်ၶႄႇၶဝ်မႃးၶၢႆပၼ်မိူင်းတႆးၶဝ် မိူင်းတႆးႁဝ်းၵူၺ်းယဝ်ႉၼေႃႈ။ ဢူဝ်းႁူဝ်း ပီႈႁဝ်းတႅမ်ႈမႃးၼႆႉ ပဵၼ်တၢင်းႁၼ်ထိုင်တီႈလီၶဝ်ႈၸႂ်တႄႉတႄႉၶႃႈၼေႃႈ။ ဝူၼ်ႉထိုင်လႆႈၼႆႉ သွၼ်ဝႃႈ ငၢႆႈငၢႆႈၼႆၶႃႈၼေႃႈ။ ဝူၼ်ႉၵႂႃႇဝူၼ်ႉမႃး ၶုၵ်းၸႂ်လႆႈ ဢူဝ်း ၸၢင်ႈပဵၼ်လႆႈယူႇၼႃႇ။ ပိူၼ်ႈၵေႃႈတေႁဵတ်းဢသင် ဢဝ်ၵႃးမႃးၶၢႆ ၶၢႆပေႃးၶၢႆပႄႉ ပေႃးဝႃႈၶၼ်ၵႃးၼႆႉ မၼ်းထုၵ်ႇမၼ်းပေႃးမၼ်းႁၢင်ႈၼႃႇၼႆၵေႃႈ ပီႈၼွင်ႉၶႃႈ ၾၢင်ႉဢိတ်းၼိုင်ႈၼေႃႈ။ ဢမ်ႇၼၼ် မၢင်ၵေႃႉၼႆႉ ၶဝ်ၵေႃႈတေႁဵတ်းဢသင်ၶၢႆ မိူၼ်ၸိူင်ႉဝႃႈ ၵႃႈၶၼ်ယူဝ်းယူဝ်း ႁဵတ်းၼႆၵူၺ်း။ ၵူၺ်းၵႃႈဝႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးၵႃးၼမ်ႉထူမ်ႈၼႆၵေႃႈ ၸၢင်ႈပဵၼ်လႆႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉၶႃႈၼႃႇ တွၼ်ႈတႃႇၵူၼ်းတီႈ တေသိုဝ်ႉၵႃးၼႆၶႃႈၼေႃႈ။ မႃးထႅင်ႈၶႃႈ ဢီႇရၢၼ်းၶဝ်ႁဵတ်းပွႆးယႂ်ႇ ဢူဝ်ႈ ႁဵတ်းယႂ်ႇတႄႉယႂ်ႇဝႃႈၼႆၶႃႈၼေႃႈ။ မႃးထႅင်ႈၶႃႈ ၵႂႃႇၸူးမိူင်းၶႄႇမူတ်းမူတ်းလႃႈဝႃႈ။ ဢေႃႈ ၼႆႉပၼ်တၢင်းထိုင်မႃးလွင်ႈလူမ်းလူင်ၶႃႈၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆဢေႃႈ။ မႃးထႅင်ႈၶႃႈ ပေႃးၸုမ်းယိပ်းၵွင်ႈလုၵ်ႉၽိုၼ်ႉ တိုၵ်ႉမီးယူႇတႄႉ ၸႃးၽႅၼ်ႉၼၼ်ႉၵေႃႈ ဢမ်ႇႁၢႆလႆႈ မၼ်းပဵၼ်မဵဝ်းယူႇၸွမ်းၵၼ်ဢေႃႈဝႃႈ။ ဢူဝ်ႈ ၸႂ်ႈၶႃႈ ႁမ်ႉႁိုဝ်လႄႈ ပဵၼ်မဵဝ်းယူႇၸွမ်းၵၼ်ၶႃႈလႃႇၼႆႉ။ မၢင်ပွၵ်ႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆႉ ၶႃႈႁဝ်းၼႆႉၵေႃႈ လႆႈႁဵၼ်းႁူႉ တင်းၼမ်တင်းလၢႆၶႃႈၼေႃႈ ၵေႃႈလႅၵ်ႈလၢႆႈၵၼ်လႆႈၶႃႈၼႃႇ။ တွၼ်ႈၼႆႉ တေယွၼ်းဢုပ်ႇၼမ်ဢိတ်းၶႃႈၼေႃႈ ၶႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈမႃးၵေႃႈ လၢႆမိုဝ်ႉလၢႆဝၼ်းယဝ်ႉ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်း ဢၼ်ၸႂ်ႉၸေႃႇၵျီႇၾွၼ်ႉၵေႃႈ တိုၵ်ႉမီးယူႇၼေႃႈ တေႃႇထိုင်မိူဝ်ႈလဵဝ်ၼႆႉ။ မႃးထႅင်ႈၶႃႈ ပဵၼ်ၸုမ်းလုၵ်ႉၽိုၼ်ႉတႆးပွတ်းၸၢၼ်း ဢၼ်တူင်ႉၼိုင်ၸွမ်းသိုၵ်းယၢင်းၸိူဝ်းၼႆႉ ႁွင်ႉၸိုဝ်ႈဝႃႈ SSPDF ၶႃႈ။ ဢေႃႈ ၸႂ်ႈၶႃႈ ယိၼ်းၸူမ်းယႂ်ႇၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈဝႃႈ။ ပဵၼ်တႆးဢၼ်ပိူၼ်ႈယွၼ်းၵဵပ်းၵႂႃႇၼၼ်ႉၶႃႈယူႇၼေႃႈဝႃႈ။ ဢေႃႈ ယဝ်ႉၵေႃႈ မီးပီႈႁဝ်းၵေႃႉၼိုင်ႈ တႅမ်ႈမႃးပဵၼ်ၸေႃႇၵျီႇၾွၼ်ႉ။ ၸေႃႇၵျီႇၾွၼ်ႉၼႆႉ ၶႃႈႁဝ်းသၢႆမွၵ်ႇႁွမ် ၸၢင်ႈဢၢၼ်ႇၶႃႈၼေႃႈ၊ ၵွပ်ႈပိူဝ်ႈဝႃႈ ၼႂ်းၶွမ်းၼႂ်းၾူၼ်းၸိူဝ်းၼႆႉ ပဵၼ်ယူႇၼီႇၶူတ်ႉမူတ်းယဝ်ႉၼႆၶႃႈ။ မႃးထႅင်ႈၶႃႈ။ ႁၼ်ပဵၼ်ၼင်ႇၼၼ် လီၵူဝ်ၼႃႇ ႁဝ်းၶႃႈယူႇႁိူၼ်းၸၼ်ႉလဵဝ် လီၸႂ်ယဝ်ႉဢေႃႈဝႃႈ။ မႅၼ်ႈၶႃႈၼေႃႈ၊ ၽူႈလႂ်ၽႂ်တီႈယူႇႁိူၼ်းၸၼ်ႉလဵဝ်ၼႆၵေႃႈ ၼွၼ်းလပ်းၾၼ်လီၶႃႈၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူႈပွၵ်ႈၼႆႉ ႁဝ်းၵေႃႈလႆႈၶွႆႈပိူၼ်ႈၼေႃႈ၊ ယူႇႁိူၼ်းၸၼ်ႉသုင်ၼႆႉ မၼ်းလႅပ်ႈၸိုဝ်ႈၸႂ်ႈၼႃႇၼႆ။ မၢင်ပွၵ်ႈမိူဝ်ႈလဵဝ်ၼႆႉ ပေႃးႁၼ်ႁိူၼ်းလၢႆၸၼ်ႉ ႁိူၼ်းတိုၵ်းလူင်ၼႆႉ ၸႂ်ၶိုၼ်ႈဝႆႉၶႃႈၼႃႇ။ ဝူၼ်ႉႁၼ်ထိုင်ၽေးၽႅၼ်ႇလိၼ်ဝႆၼႆ ဢလူဝ်း လီၵူဝ်ၼႃႇ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇသၢႆမွၵ်ႇႁွမ်ယူႇၵူႈဝၼ်းၶႃႈ၊ လႆႈတၢင်းႁူႉၼမ်တႄႉယဝ်ႉၶႃႈ။ တၢင်းပွတ်းႁွင်ႇတႄႉ ၾူၼ်တူၵ်းယူႇၶႃႈ။ ဢေႃႈ ၾူၼ်တူၵ်းၵေႃႈ ၵတ်းၸိုၼ်ႈယဵၼ်ၸႂ်လီၶႃႈၼေႃႈ။ ၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈ။ မႃးထႅင်ႈၶႃႈ မိူင်းတႆးႁဝ်းယၢမ်းလဵဝ် သၢႆငၢႆဢမ်ႇလီၶႃႈ၊ ပိူၼ်ႈၵဵပ်းသိုၵ်းတိၵ်းတိၵ်းၶႃႈ။ ဢေႃႈ ဝႃႈၼၼ်ၶႃႈ။ ဢူဝ်းႁူဝ်း ၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လႃႈဢွၼ်ႇၶႃႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ ယဝ်ႉၵေႃႈ ၶိုၵ်ႉၶႅမ်ႉယူႇၶႃႈၼႆၼေႃႈ။ မႃးထႅင်ႈၶႃႈ ယၢမ်ႈႁၼ်ၼႃႇၶႃႈ ၵူၼ်းမဵဝ်းၼႆႉဝႃႈ။ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈၵူၼ်းဢၼ်မီးမႃႇၼႃႉယႂ်ႇၼႆဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယႃႈၼႆႉဢဝ်ဝၢၼ်ႈမိူင်းသုၵ်ႉၵေႃႈ ယႃႈၼႆႉယဝ်ႉ ဢဝ်ၼႃႈႁိူၼ်းသုၵ်ႉၵေႃႈ ယႃႈၼႆႉယဝ်ႉ ၸွင်ႇၸႂ်ႈၶႃႈ သၢႆမွၵ်ႇႁွမ်ဝႃႈ။ မႅၼ်ႈယဝ်ႉၶႃႈ။ ၼေႃႈ ပေႃးဝႃႈမႃးထွမ်ႇတူၺ်းလွင်ႈယႃႈၼႆၼႆႉ ၵူၼ်းတီႈဢၼ်မီးတူဝ်ထူပ်းၼႆႉ တေႁူႉလီၼေႃႈ။ မိူၼ်ၸိူင်ႉဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း လဵၼ်ႈယႃႈၵိၼ်ယႃႈဝႃႈသင်ဝႃႈ ၸိူင်ႉၼႆၼႃႇ။ မႂ်ႇသုင်ၶႃႈ ၼွင်ႉသၢႆမွၵ်ႇႁွမ် ထွမ်ႇယူႇၵူႈဝၼ်းၶႃႈဝႃႈ။ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ။ ၶႃႈႁဝ်းပဵၼ်သၢႆမွၵ်ႇႁွမ်ၶႃႈ၊ ၸိုဝ်ႈႁွင်ႉဝႃႈ သၢႆမွၵ်ႇႁွမ်ၼႆၶႃႈၼေႃႈ။ ဢၼ်ၶႃႈႁဝ်းလူဝ်ႇၵႆႉၵႆႉလၢတ်ႈၸိုဝ်ႈၶႃႈၼေႃႈ၊ မၢင်ပွၵ်ႈၼႆ မီးၵူၼ်းတၵ်ႉၸိုဝ်ႈၽိတ်းယူႇၼႆၵေႃႈမီးၼႆၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ၼဵၵ်းၸႃႉ ဢမ်ႇမၼ်ႈဢမ်ႇၵိုမ်းတႄႉတႄႉ ဢၼ်ဝႃႈၼၼ်ႉယဝ်ႉၶႃႈၼေႃႈ၊ မွင်ၸႂ်ၸွမ်းတႄႉတႄႉယဝ်ႉၶႃႈ။ ယွၼ်းႁႂ်ႈဝိၺိၺ်ႇၶႂၼ်ငဝ်း ႁႂ်ႈႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၼႆၼေႃႈ။ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈ ဢွၼ်ႇၸၢႆး 11 ႁေႃႈၵႃးၽႃႇသင်ႇၶၸဝ်ႈၼႃႇ။ ဢူဝ်း ၶႃႈႁၼ်ၶၢဝ်ႇၼၼ်ႉၼႆ မၼ်းဢိုၵ်းၼိုၵ်းၸႂ်လူင်ဝႆႉၶႃႈၼႃႇ ၼေႃႈ။ မၼ်းပဵၼ်မိူၼ်ႁိုဝ်ဢမ်ႇႁူႉဝႃႈ ၸႂ်ဢမ်ႇလီၸွမ်းတႄႉတႄႉႁႄႉၼႆႉ။ ယဝ်ႉၵေႃႈ လုၵ်ႈဢွၼ်ႇၼႃႇ လုၵ်ႈဢွၼ်ႇဢႃႇယု 11 ႁေႃႈၵႃး ပေႃႈဢွၵ်ႇႁိူၼ်းမႃးႁႄႉၼႆႉ ၼေႃႈ။ ၽူႈလႂ်ၽႂ်တေမီးလုၵ်ႈမီးလၢင်းၵေႃႈ ဢဝ်ၵၢၵ်ႇသေႃးဝႆႉသုင်သုင်ၶႃႈၼေႃႈ။ လီၵူဝ်ၼႃႇ ပေႃးမိူၼ်ၼႆၼႆ ပေႃႈမႄႈၼႆႉ သမ်ႉတေလႆႈႁူမ်ႈႁပ်ႉဢဝ်ပုၼ်ႈၽွၼ်းယေႃႇတႅၼ်းၼႆဝႃႈၼၼ်။ ပီႈၼွင်ႉၶဝ် ဝူၼ်ႉတူၺ်းလူး သမ်ႉတေႁိုဝ်ယေႃႇၼၼ်ႉ။ ဢူဝ်း ဝူၼ်ႉၵေႃႈဝူၼ်ႉမႃးၵေႃႈ ၼၵ်းဢူၵ်းၼၵ်းၸႂ်ၼေႃႈ။ ပေႃးဝႃႈဢဝ်လွင်ႈတၢင်းယုမ်ႇယမ်ဝႃႈၼႆၵေႃႈ မၼ်းၵေႃႈပဵၼ်ပိုၼ်းၵိုၵ်းတူဝ်ၶွင်လုၵ်ႈဢွၼ်ႇၵေႃႉၼၼ်ႉၵႂႃႇႁႄႉၼႆႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶုၼ်မၢၼ်ႈမိၼ်းဢွင်ႇလၢႆႇ ၶၢႆၵိၼ်မႄႈမိူင်းတႆးယဝ်ႉၵႃႈထၢင်ႇတႄႉ ယွၼ်ႉၵူၼ်းမိူင်းႁူမ်ႈတုမ် ဢမ်ႇမေႃႁၵ်ႉၵၼ် ဢမ်ႇၽွမ်ႉၵၼ် ပေႃးယဝ်ႉ ၵူၼ်းမိူင်းႁူမ်ႈတုမ် ဢၼ်ႁဵတ်းမူႇႁဵတ်းၸုမ်းၸိူဝ်းၼၼ်ႉ ၶဝ်သမ်ႉယူႇတႂ်ႈဢေႃးၸႃႇၶႄႇလႄႈ ၶဝ်ၵေႃႈဢမ်ႇႁတ်းလုၵ်ႉၽိုၼ်ႉၶႄႇၶႃႈၵႃႈ ၵူၼ်းမိူင်းၵူၺ်းယဝ်ႉၼႃႇ ၼႆၼေႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃး ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃး။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈဢွမ်ႇလွမ်ႈၽွမ်ႉၵၼ်ၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉ ႁဝ်းဝႃႈ သင်ၸိူဝ်ႉၼင်ႇဝႃႈ မၼ်းပဵၼ်မႃးမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ႁဝ်းၶႃႈၵႆႉၵႆႉငိၼ်း ဢၼ်ပိူၼ်ႈတုၵ်းယွၼ်းၼၼ်ႉၼႃႇ သင်ဝႃႈမၼ်းပဵၼ်လႆႈၸိူင်ႉၼၼ်တႄႉၼႆ မၼ်းၵေႃႈလီၼႃႇၶႃႈၼေႃႈ ယူႇၸွမ်းၵၼ်လႆႈ ၼင်ႇၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၼႆ။ ႁဵတ်းသင်လႄႈ ၵူၼ်းႁဝ်းၶႃႈၼႆႉ လူဝ်ႇမီးလွင်ႈယွၼ်ႇယၢၼ်းၶဝ်ႈႁႃၵၼ် လူဝ်ႇမေႃမီးၼမ်ႉၸႂ်မႅတ်ႉတႃႇၵရုၼႃႇတေႃႇၵၼ် မီးလွင်ႈၽဵင်ႇပဵင်းတေႃႇၵၼ်ၼႆ မၼ်းႁဵတ်းႁႂ်ႈတူင်ႇဝူင်းႁဝ်းၶႃႈ လီယူႇလီသဝ်းၼႆၶႃႈၼေႃႈ။ ပေႃးဝႃႈတူင်ႇဝူင်းဢၼ်လႂ်သေဢမ်ႇဝႃႈၶႃႈ မၼ်းမီးလွင်ႈၶူၺ်းသူၼ်း မိူၼ်ၸိူင်ႉဝႃႈ ႁႂ်ႈမီးမႃးလွင်ႈပႅင်းၸင်းၵၼ်ဝႃႈ လွင်ႈၸႅၵ်ႇၽႄၸၢဝ်းၶိူဝ်း လွင်ႈၸႅၵ်ႇၽႄၸၼ်ႉထၢၼ်ႈ လွင်ႈသေၵၼ် လွင်ႈၼႄၵၼ် ထၢင်ႇလဵၵ်ႉၵၼ်ၼႆ မၼ်းၵေႃႈမီးမႃးပၼ်ႁႃပတိၶၢတ်ႈလၢႆမဵဝ်းၼေႃႈ။ မႃးထႅင်ႈၶႃႈ ပေႃးၵွႆၵေႃႈၵွႆ ပေႃးၵွႆၵေႃႈၵွႆပႃးသၢႆမွၵ်ႇႁွမ်ယဝ်ႉဢႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၶႃႈၼႃႇ။ ၼႆႉပၼ်တၢင်းႁၼ်ထိုင်မႃးတီႈ မိူၼ်ၵမ်ႇၽႃႇတႅၵ်ႇၼႆ ၵူၼ်းဝၢၼ်ႈၶဝ်ဢွၼ်ၵၼ်လၢတ်ႈၼႆၶႃႈၼေႃႈ။ မႅၼ်ႈၶႃႈဢေႃႈ ပေႃးၵမ်ႇၽႃႇတႅၵ်ႇ ၽႂ်ၵေႃႈဢမ်ႇလွတ်ႈသေၵေႃႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၽႂ်ၽႂ်ၵေႃႈ ၵူဝ်လုၵ်ႈလႆႈၵႂႃႇႁဵတ်းသိုၵ်း ဢဝ်ပၢႆႈတိၵ်းတိၵ်းယဝ်ႉၶႃႈဢေႃႈ။ ၼေႃႈ မိူဝ်ႈလဵဝ်ၼႆႉသမ်ႉ မၼ်းမီးပိူင်ဝႆႉၸိူင်ႉၼၼ်ၼၼ်ႉၼႃႇၼေႃႈ။ ၵူၺ်းၼႃႇ လီဢၢမ်းၼႃႇၼႃႇ ၵူၼ်းဢၼ်ၵႂႃႇၽႅဝ်ဝႆႉယူႇတီႈၼွၵ်ႈမိူင်းၼေႃႈ မၢင်ၸိူဝ်းၶႃႈၵႂႃႇ ပီႈၼွင်ႉၶႃႈၵေႃႈ တေၵႆႉၵႆႉႁၼ်ၼႃႇ ၶၢဝ်ႇငၢဝ်း ပိူင်လူင်မႃးတႄႉတႄႉၵေႃႈ တီႈမိူင်းထႆးၶႃႈၼေႃႈ တီႈမီးပီႈၼွင်ႉၵူၼ်းမိူင်းႁူမ်ႈတုမ်ႁဝ်းၵေႃႈ ယူႇသဝ်းၼမ်ၼႃႇ။ မၢင်ၵေႃႉၼႆႉသမ်ႉ ၵႂႃႇယူႇယဝ်ႉၵေႃႈ သမ်ႉမီးလွင်ႈႁဵတ်းတၢင်းသၢင်ႈ ဢၼ်ႁဵတ်းႁႂ်ႈမီးမႃးပၼ်ႁႃပတိၶၢတ်ႈၼေႃႈ။ မိူၼ်ၸိူင်ႉဝႃႈ ၵိၼ်ၵျေႃႇလေႃႇၵေႃႉၵၼ်ဝႃႈ ၽိတ်းမေႃးၵၼ်ႁင်းၵူၺ်းဝႃႈ ႁဵတ်းတီႈၵၼ် ႁႅမ်တီႈၵၼ်ဝႃႈ ၼႂ်းဝူင်ႈဝၢင်းၼႆႉ ၵႆႉၵႆႉလႆႈငိၼ်းၶၢဝ်ႇငၢဝ်းဢွၵ်ႇမႃး။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ၵူၼ်းမိူင်းႁဝ်းၼႆႉ သူင်ႇၵိၼ်ၵျေႃႇလေႃႇၵေႃႉၵၼ်ယူႇႁႃႉၼေႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ လင်လင်မႃးၼႆႉ ၵႆႉၵႆႉငိၼ်းပိူၼ်ႈဝႃႈ ႁဵတ်းၸိူင်ႉၼႆၶႃႈၼႆႉ ၶၢဝ်ႇငၢဝ်းၵေႃႈ ၵႆႉဢွၵ်ႇမႃးႁႂ်ႈၼႆႉ မိူဝ်ႈၼႆႉၵေႃႈ မီးထႅင်ႈၶႃႈၼႃႇ ၶၢဝ်ႇငၢဝ်း မႃးထႅင်ႈၶႃႈ။ ယွၼ်ႉၶုၼ်မိူင်းပေႉၵိၼ်ၵူၼ်းမိူင်းၼၼ်ႉယဝ်ႉ ၸင်ႇၵွႆႈလႆႈပၢႆႈၼမ်ဝႃႈ ၶႃႈ။ မႃးထႅင်ႈၶႃႈ။ ၼၢင်းယိင်းဢထၢင်ႇယႂ်ႇ သႂ်ႇသႂ်ႇ ဢမ်ႇၺႃးသင် ဢၼ်ဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ယိင်းသၢဝ်ထႆးၵေႃႉၼိုင်ႈ တိူင်ႇပလိၵ်ႈ ၺွပ်းၶိုၼ်း မၢဝ်ႇယၢၼ်မိူင်းမၼ်းၸၢႆးၼႆၶႃႈၼေႃႈ။ ဢိူဝ်ႈၼေႃႈ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေး ဢၼ်ဝႃႈၼႃႇ လွင်ႈယွၵ်ႇလွင်ႈလႅၼ်ၵၼ်ၼႆႉၵေႃႈ မၼ်းၵေႃႈမီးၵူႈပၢႆးပၢႆးၼေႃႈ။ ၵမ်းၽူႈယိင်းယွၵ်ႇၽူႈၸၢႆး ၽူႈၸၢႆးလႅၼ်ၽူႈယိင်းဝႃႈ။ မႃးထႅင်ႈၶႃႈ ၵၢၼ်တေႃႇလွင်းဢၼ်ဝႃႈၼၼ်ႉ ဢမ်ႇထုၵ်ႇလီ ၵႂႃႇယုင်ႈၸွမ်းၼႆ ၸႂ်ႈယဝ်ႉၶႃႈ။ မိူဝ်ႈတႄႇမၼ်းတႄႉၵေႃႈ တေႁဵတ်းၵႅင်ႈလႆႈၼေႃႈ ဢဝ်ၵႂႃႇဢဝ်မႃးၼႆႉ မၼ်းၵေႃႈၸၢင်ႈသုမ်းၶႃႈၼႃႇ။ မႂ်ႇသုင်ၵၢင်ဝၼ်းထွမ်ႇၶၢဝ်ႇယူႇတႃႇသေႇၶႃႈ။ မိတ်ႈသူင်ႇ ၽၢႆႇလူင်မိတ်ႈသူင်ႇၼႆႉ ၸၢင်ႈပဵၼ်ၵႂႃႇလႆႈဝႃႈ ပေႃးဝႃႈ KIA ဢမ်ႇလၢတ်ႈဢီႈသင်ဝႃႈ ၸွင်ႇပႃႈမီးၽႂ်မႃးတွပ်ႇပၼ်ႁဝ်းၼေႃႈ ဝႃႈၽၢႆႇမိတ်ႈသူင်ႇၼႆႉ ယူႇၼိူဝ်ၼမ်ႉသင်။ ၾူၼ်တူၵ်းၵူႈဝၼ်းၶႃႈဝႃႈ ၸူမ်းတႄႉၶႃႈ လႆႈထွမ်ႇၶၢဝ်ႇငၢဝ်းၾူၼ်လူမ်း ယူႇႁမ်းငၢႆးသေထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶၢဝ်ႇငၢဝ်းၾူၼ်လူမ်းၼႆႉ မႃးႁႅင်းဢဝ်ဝူင်ႈဝၢင်းၼႆႉၶႃႈၼႃႇ။ မႂ်ႇသုင်ထွမ်ႇၶၢဝ်ႇယူႇတႃႇသေႇၶႃႈဝႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ လူမ်းလူင်ၶဝ်ႈမိူင်းၶႄႇၼမ်ဝႆႉ မႅၼ်ႈယဝ်ႉၶႃႈ။ ထွမ်ႇၶၢဝ်ႇယူႇၵူႈဝၼ်းၶႃႈဝႃႈ မႃးထႅင်ႈၶႃႈၼေႃႈ။ ၼၼ်ႉယဝ်ႉ ၵွပ်ႈၶဝ်ၶႂ်ႈမိူဝ်းၵိၼ် ၼႂ်းမိူင်းႁဝ်းလႃႇ ဝူတ်ႈတွပ်ႇဝူတ်ႈတႅၼ်းၶိုၼ်းယဝ်ႉဢေႃႈၼၼ်ႉဝႃႈ။ ဝူတ်ႈၼႆၼေႃႈ။ ယိၼ်းၸူမ်းလႆႈထွမ်ႇၶၢဝ်ႇငၢဝ်းၾူၼ်လူမ်းၶႃႈ။ ဢေႃႈၶႃႈ ယိၼ်းလီၶႃႈ။ ၼႂ်းမိူင်းၶႄႇ ၸူမ်းၼွင်ႉသၢႆမွၵ်ႇႁွမ်ဝႃႈ ယူႇလီၵိၼ်ဝၢၼ် မီးငိုၼ်းၶမ်းသေၵမ်းဝႃႈ။ ယိၼ်းၸူမ်းတီႈယွၼ်းသူးပၼ်ၶႃႈ။ မႃးထႅင်ႈၶႃႈ ငိုၼ်းၾူၼ်းမူတ်းယဝ်ႉ ၸင်ႇၵွႆႈပၼ်ႁႅင်း။ ဢူၺ်း ဝႃႈၼၼ်ႁႃႉ ႁူဝ်ႈ ယိၼ်းၸူမ်းၼမ်ၼမ်တီႈပၼ်ႁႅင်းၶႃႈၼႃႇ။ ဢူဝ်ႈ ဝူင်ႈဝၢင်းၼႆႉၶႃႈ လႆႈငိၼ်းဝႃႈ Starlink ၼႆႉ ပိူၼ်ႈပိၵ်ႉၼႆၶႃႈ ႁိုဝ်ၶႃႈၼႆႉ ပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းၶၢဝ်ႇ သၢႆမွၵ်ႇႁွမ် ၸွင်ႇလႆႈႁပ်ႉၽွၼ်းတုမ်ႉယွၼ်ႈၵေႃႈ ဢမ်ႇႁူႉယဝ်ႉၶႃႈၼႃႇ။ ဢေႃႈ ၼႆႉၵေႃႈပဵၼ်ၸႂ်ဢမ်ႇလီၸွမ်းမိူၼ်ၵၼ်ႁဵတ်းၼႆၼေႃႈ။ ယွၼ်ႉဝႃႈပီႈၼွင်ႉၶဝ်မၢင်ၸိူဝ်းၵေႃႈၸႂ်ႉ သတႃးလိင်ႉ ႁႂ်ႈႁပ်ႉဢိၼ်ႇထႃႇၼႅတ်ႉၸိူင်ႉၼႆၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ ပၢင်ၵိၼ်ၶဝ်ႈႁူမ်ႈမူႇၶႃႈ။ ဢေႃႈ ပွင်ႇဝႃႈပၢင်ၵိၼ်ၶဝ်ႈႁူမ်ႈမူႇၼေႃႈ။ ဢေႃႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယဝ်ႉၵေႃႈ ၸၢႆးဢွမ်ၶမ်းၼႆႉၶႃႈၼေႃႈ တႅမ်ႈမႃး ၶႂ်ႈပဵၼ်ၽူဝ်သူဝႃႈ ဢလူဝ်း ပီႈႁဝ်းၶႃႈ တႅမ်ႈမႃးၸိူင်ႉၼႆၼႆႉ ဝူၼ်ႉၸိူင်ႉႁိုဝ်ယူႇၵေႃႈ ဢမ်ႇႁူႉယဝ်ႉၶႃႈၼေႃႈ။ ဢၼ်ပေႃးဝႃႈလၢတ်ႈၵႂၢမ်းၸိူင်ႉၼင်ႇၼႆၼႆႉ ၼႂ်းတူင်ႇဝူင်း ပီႈပီႈၼွင်ႉၼွင်ႉႁဝ်းၶႃႈယူႇၼႆႉ ပိူၼ်ႈႁွင်ႉဝႃႈၵူၼ်းၸိူင်ႉႁိုဝ်ၼႆ ယွၼ်းထၢမ်ဢိတ်းၶႃႈလူး။ ယဝ်ႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ယူႇယူႇသေၼႆ မႃးလၢတ်ႈၵႂၢမ်းၸိူင်ႉၼႆ တေႃႇတွၵ်ႇပိူၼ်ႈ လူၺ်ႈတီႈဝႃႈ ဢမ်ႇလႆႈႁူႉၸၵ်းၵၼ် ႁဵတ်းၸိူင်ႉၼႆၼေႃႈ။ ယူႇယူႇၵေႃႈ မႃးလၢတ်ႈၶေႃႈၵႂၢမ်းၸိူင်ႉၼႆ တေႃႇၼႆ ပီႈၼွင်ႉႁဝ်းၶဝ် ႁၼ်ထိုင်ဝႃႈပဵၼ်ၵူၼ်းၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်ဝႃႈလႆႈၼႆၶႃႈၼႃႇ။ မႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽုၺ်ႇၵေႃႈပဵၼ်ၶဝ် ၺွပ်းၵေႃႈပဵၼ်ၶဝ်ယဝ်ႉဢႃႈ။ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ လွင်ႈၾၢႆၼႆႉ ဢမ်ႇႁၼ်လီၸွမ်းဢႃႈ။ ပေႃးဝႃႈႁဝ်းမႃးတူၺ်းမိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇလူၺ်ႈလွင်ႈတေသၢင်ႈၾၢႆ လၢႆတီႈလၢႆတၢင်းၶႃႈၼေႃႈ။ ယူႇတီႈထုင်ႉပူင်းသေ ထွမ်ႇယူႇၶႃႈၼႆၼေႃႈ။ မႃးထႅင်ႈၶႃႈ မိူင်းၶဝ်ၵႆႉၺႃးၽေးၼႃႇ ၵူဝ်ၶဝ်လၵ်ႉၶဝ်ႈမႃးယူႇၼႂ်းမိူင်းတႆးသေ ႁိမ်တီႈလိၼ်ဝၢၼ်ႈမိူင်းႁဝ်းဢႃႈ။ ဢေႃႈ ဢၼ်ၼႆႉၵေႃႈပဵၼ်ပၢႆးဝူၼ်ႉတီႈဢၼ်ၶိုၵ်ႉလိုၵ်ႉလမ်ႇ ႁဵတ်းၸိူင်ႉၼႆၶႃႈၼေႃႈ။ မႃးထႅင်ႈၶႃႈ မၼ်း ၽႅၼ်ႁႂ်ႈမၢၼ်ႈၸင်းတႆးၵူၺ်းဝႃႈ။ ပီႈႁဝ်းၶႃႈတႅမ်ႈမႃးၼႆႉ ပဵၼ်တၢင်းႁၼ်ထိုင်တီႈ ယိၼ်းၸူမ်းၶႃႈၼႃႇ။ ၶႃႈၸၢႆးမွၵ်ႇၶမ်း တီႈၶႃႈထၢမ်ပီႈၼွင်ႉႁဝ်းၶႃႈၼၼ်ႉ ၶႃႈၵေႃႈလိုၵ်ႉလိုၵ်ႉၼႂ်းၸႂ်ၶႃႈ ၶႃႈၵေႃႈဝူၼ်ႉၸိူင်ႉၼၼ်ၶႃႈဢေႃႈ။ ဢၼ်ၼႆႉ ပီႈႁဝ်းတႅမ်ႈမႃးတီႈ မၼ်းတေမီးသိုၵ်းၸၢဝ်းၶိူဝ်း တီႈဢၼ်ပိူၼ်ႈၺွပ်းလႆႈၵူၼ်းသိုၵ်းမၢၼ်ႈၼၼ်ႉ ယဝ်ႉၵေႃႈ သိုၵ်းၸၢဝ်းၶိူဝ်းၼၼ်ႉ သမ်ႉသႂ်ႇဝႆႉႁၢင်ႈၸွမ်ပိဝ်တႆးၸိူင်ႉၼႆ။ ၶႃႈၵေႃႈထၢမ်ပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ်လွင်ႈၼႆႉ ႁဵတ်းၸိူင်ႉၼႆ။ ပီႈၼွင်ႉၶႃႈမၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်မႃးၸိူင်ႉတီႈဢၢၼ်ႇၵႂႃႇၶႃႈၼေႃႈ။ ယဝ်ႉၵေႃႈမီးပီႈႁဝ်းၶႃႈၵေႃႉတႅမ်ႈမႃး မၼ်းပဵၼ်ၽႅၼ်ႁဵတ်းႁႂ်ႈမၢၼ်ႈၼႆႉၸင်းတႆးဝႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီဝူၼ်ႉၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ မၢင်ပွၵ်ႈမၢင်လႂ်ၼႆႉ ၸိူင်ႉဝႃႈၼၼ်ၼႃႇၼေႃႈ မၼ်း ပေႃးဝႃႈပိူၼ်ႈပၵ်းတႃတူၺ်းဝႃႈ ၶဝ်မီးလွင်ႈတူၼ်ႈၸိူင်ႉၼႆ ဢၼ်တီႈမၼ်းတေယၢပ်ႇတွၼ်ႈတႃႇၵူၼ်းမိူင်းသမ်ႉ မိူၼ်ၸိူင်ႉလွင်ႈၵႂႃႇလွင်ႈမႃးၸိူင်ႉၼႆ ၸွမ်းၵဵတ်ႉၸွမ်းလၢၼ်ႇႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ တူဝ်ယၢင်ႇမၼ်း။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ဢၼ်တီႈပီႈပီႈၼွင်ႉၼွင်ႉႁဝ်းၶႃႈတႅမ်ႈမႃးသေ ဢၼ်ၶႃႈလႆႈဢၢၼ်ႇမႅၼ်ႈၺႃး တီႈၼိူဝ်ဝေႃး တီႈဢၼ်မၼ်းၶျူဝ်းၼႆႉတႄႉၵေႃႈ မူတ်းၵႂႃႇယဝ်ႉၼႆၶႃႈဢေႃႈ။ ၵမ်းၼႆႉ တေမႃးဢၢၼ်ႇတူၺ်း ၵမ်းတွၼ်ႈၵမ်းတွၼ်ႈၶႃႈၼႃႇ ၵမ်းၶလိပ်ႉၵမ်းၶလိပ်ႉ ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈဢၢၼ်ႇမႃးၵေႃႈ ႁိုင်ယဝ်ႉ 3 ဝၼ်း ၶၢဝ်းယၢမ်းၼႆႉၵေႃႈ ဝႆးၼႃႇၼႆၶႃႈၼေႃႈ။ တီႈၼိဝ်းယွၵ်ႉၼႆႉ ဝူင်ႈဝၢင်းၼႆႉၵေႃႈ မၼ်းမႆႈၶႃႈ ထိုင်မႃးၶၢဝ်းႁွၼ်ႉယဝ်ႉၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈဝႃးႁဵတ်းမိူဝ်ႈၼႆႉၼႆႉ ၾူၼ်တူၵ်းၼႆၶႃႈဢေႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ၸူးၸႂ်တႄႉ ၶႂ်ႈတုၵ်းယွၼ်းႁႂ်ႈၽူႈႁၢပ်ႇၵၢၼ်တႆး ႁၼ်လွင်ႈတႆးဝႃႈ ၼင်လိၼ်မိူင်းတႆးႁဝ်း ၵိုတ်းတၢၼ်ႇႁိုဝ် ၶႂ်ႈႁၼ်ၶွပ်ႇလႅၼ်ၸႅင်ႈလႅင်းၵူၺ်းဝႃႈ။ ဢေႃႈၶႃႈ ၼႆႉၵေႃႈပၼ်တၢင်းႁၼ်ထိုင်မႃးၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ မိူင်းတႆးၼႆႉ ပဵၼ်မိူင်းတႆးယူႇ တႆးပႆႇမီးလူင်ပွင်ၸိုင်ႈ မၼ်းတူၵ်းပဵၼ်လူင်ပွင်ၸိုင်ႈ ဢဝ်မိူင်းတႆး ဢေႃႈ ဢၢၼ်ႇမႂ်ႇၶႃႈၼႃႇ။ မိူင်းတႆးၼႆႉဝႃႈ ပဵၼ်မိူင်းတႆးယူႇ တႆးပႆႇမီးလူင်ပွင်ၸိုင်ႈ မၢၼ်ႈတူၵ်းပဵၼ်လူင်ပွင်ၸိုင်ႈ ဢဝ်မိူင်းတႆးၶၢႆပၼ်ၶႄႇယဝ်ႉ မၢၼ်ႈထုၵ်ႇၼီႈၶႄႇ ဢဝ်မိူင်းတႆးပၼ်ၶႄႇၶႃႈယဝ်ႉဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ ပေႃးဝႃႈၶႃႈဢၢၼ်ႇၽိတ်းၼႆ ၶႂၢင်းပၼ်ဢိတ်းၼိုင်ႈၶႃႈၼႃႇ။ ဢၢၼ်ႇပေႃးတႅၵ်ႇလႅင်းဝႃႈ သင်ဝႃႈၸိူင်ႉၼႆၼႆၶႃႈဢေႃႈၼႃႇ။ ဢုပ်ႇဢူဝ်းၵၼ်ပၼ်လႆႈၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၸၼ်ယဝ်ႉၼေႃႈ။ ဢူၺ်း ၶၢဝ်းယၢမ်းၼႆႉ ဝႆးၼႃႇတႄႉၼေႃႈ ပီႈၼွင်ႉၼေႃႈ။ မိူဝ်ႈလဵဝ်ၵေႃႈ သမ်ႉပေႃးပဵၼ်လိူၼ်ထူၼ်ႈထီႉ 7 ယဝ်ႉၼႆၼႃႇ။ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈယူႇၶႃႈ။ ဢုပ်ႇဢူဝ်းၵၼ်လႆႈၼႆၶႃႈၼေႃႈ။ ယွၼ်းဢုပ်ႇၼမ်ဢိတ်းၼိုင်ႈၼႆၶႃႈဢေႃႈၼႃႇ။ မိူဝ်ႈၼႆႉတႄႉ မၢင်ဝၼ်းၵေႃႈ ဢမ်ႇလႆႈဢၢၼ်ႇၶၢဝ်ႇ သႂ်ႇမွၵ်ႇႁွမ်ၵေႃႈ ၶတ်းၸႂ်ၼေႃႈ တီႈတေဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶဝ် ၸွမ်းၵူႈဝၼ်းၵူႈဝၼ်းယူႇၼေႃႈ။ တေလႆႈဢုပ်ႇဢူဝ်းၵၼ်ၵႂႃႇၵမ်းလဵဝ် လႅၵ်ႈလၢႆႈ တၢင်းႁူႉတၢင်းႁၼ်ၵၼ် လႆႈၸိူဝ်းၼႆႉၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈဝႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းလဵဝ်ၼႆႉတႄႉ ပိူၼ်ႈၵေႃႈထတ်းႁႅင်းၶႃႈၼေႃႈ ပွင်ႇလႅင်းပၼ်ပီႈၼွင်ႉႁဝ်းၶဝ် ၸိူဝ်းဢၼ်ဝူၼ်ႉဝႃႈ တေၶႂ်ႈၵႂႃႇမိူင်းထႆးဝႃႈ ဢၼ်ၼႆႉတႄႉ ဝူင်ႈဝၢင်းၼႆႉတႄႉၵေႃႈ ယႃႇပေၼႅတ်ႈၵႂႃႇယဝ်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶိင်ႇၶၢဝ်းတီႈပိူၼ်ႈထတ်းႁႅင်းၶႃႈဢေႃႈ။ ဝတ်းဝႆႉလႆႈၸိူင်ႉၼႆ ပိူၼ်ႈၵေႃႈဢမ်ႇပႆႇႁဵတ်းပၼ်ၶႃႈ။ ပိူၼ်ႈတိုၵ်ႉယူႇၼႂ်းၶၵ်ႉတွၼ်ႈတီႈဝႃႈ ဢုပ်ႇဢူဝ်းၵၼ်ဝႃႈ တေႁဵတ်းၸိူင်ႉၼႆၵူၺ်း တေႁဵတ်းမိူဝ်ႈလႂ်ၸိူင်ႉႁိုဝ်ၼႆၼႆႉ ပိူၼ်ႈဢမ်ႇပႆႇပိုၼ်ၽၢဝ်ႇၼႆၶႃႈၼေႃႈ။ တေထႅင်ႈလၢႆလိူၼ်လၢႆပီ ႁဝ်းၵေႃႈဢမ်ႇႁူႉၼေႃႈ။ မႃးထႅင်ႈတၢင်းႁၼ်ထိုင်ၶႃႈ။ မိူဝ်ႈပီ 2015 ၸိူဝ်းၼၼ်ႉတႄႉ ၸုမ်းယိပ်းၵွင်ႈၵၢင်ႇမီးယူႇ 117 ၸုမ်းၼႆဢေႃႈ။ လႆႈႁၼ်ၽိုၼ်လၢႆးငၢၼ်းဢၼ်ၼိုင်ႈၶႃႈ။ မိူဝ်ႈလဵဝ် 1200 ပၢႆၼႆ ၸွင်ႇတေပဵၼ်လႆႈ ဢမ်ႇပဵၼ်လႆႈၼၼ်ႉတႄႉ ဢမ်ႇႁူႉယဝ်ႉၶႃႈ ၼႆၼႃႇ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႃးထႅင်ႈၶႃႈ။ ၽႂ်ၽႂ်ၵေႃႈဢမ်ႇၶႂ်ႈႁဵတ်းသိုၵ်းၶႃႈ။ သိုၵ်းသင်ၵေႃႈယဝ်ႉ ဢမ်ႇမီးၼႆႉ တေလီၵွၼ်ႇၶႃႈၼေႃႈ။ ပေႃးမီးၵူၼ်းမိူင်းလၢႆလၢႆၵေႃႈ ပေႃးယဝ်ႉ။ သိုၵ်းၼႆႉမီးဢမ်ႇလီၶႃႈ၊ သိုၵ်းလီၼႆႉဢမ်ႇမီးၶႃႈၼေႃႈ။ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးလွင်ႈၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ၽွင်ႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈ ႁဝ်းဢုပ်ႇဢူဝ်းၵၼ်ၵူႈလွင်ႈလွင်ႈၶႃႈၼေႃႈ၊ ဢမ်ႇမီးၽိတ်းမီးထုၵ်ႇၶႃႈၼေႃႈ။ ႁဝ်းၶႃႈလႅၵ်ႈလၢႆႈၵၼ်ၵႂႃႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ၊ ၵၢၼ်တေႃႇလွင်းၼႆႉ ဢမ်ႇပၼ်ၽွၼ်းလီသေပိူင်ဝႃႈ။ ၸႂ်ႈၶႃႈဢေႃႈ၊ မၼ်းပၼ်ၽွၼ်းလီသင်ၶႃႈၼႃႇ။ မိူဝ်ႈတႄႇတႄႇမၼ်းတႄႉ မၼ်းၵေႃႈတေႁဵတ်းမိူၼ်ၸိူင်ႉဝႃႈ လႆႈႁေဢိၼ်ႉ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ ၵၢၼ်တေႃႇလွင်းၼႆႉ မၼ်းၵေႃႈပဵၼ်လွင်ႈတီႈဢၼ်ၸပ်းၸွႆးယူႇဢၼ်ၼိုင်ႈ ႁဵတ်းၸိူင်ႉၼႆၼႃႇ။ မိူဝ်ႈတႄႇတႄႇလဵၼ်ႈမၼ်းလႆႈ ဢမ်ႇၸႂ်ႈႁႃႉ။ ပေႃးဝႃႈမၼ်းလႆႈယဝ်ႉၼႆၵေႃႈ ၶႂ်ႈလွင်းထႅင်ႈ၊ ပေႃးလွင်းယဝ်ႉ ထၢင်ႇတေလႆႈ ပေႃးသုမ်းၵႂႃႇဢိတ်းဢေႃႈ တေဢဝ်ၶိုၼ်း တေဢဝ်ၶိုၼ်း ႁဵတ်းၼႆ ထၢင်ႇတေလႆႈ လွင်းၵႂႃႇထႅင်ႈၵေႃႈ သုမ်းထႅင်ႈ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ၊ ပေႃးပဵၼ်ၸၢဝ်းတႆးႁဝ်း ဢၼ်ဢဝ်လွင်ႈၵူၼ်းလူႉသဵင်ႈၼႆႉသေ ၵူဝ်ၽေးလေႃးၵလူင်ယူႇၼႆတႄႉ လူဝ်ႇလူႉသဵင်ႈတင်းမိူင်းၵူၺ်းယဝ်ႉၼေႃႈ။ ဢဝ်ၵူၼ်းလူႉသဵင်ႈလႄႈ ဢဝ်ၵူၼ်းလူႉသဵင်ႈလႄႈ ၸွတ်ႇဝၢၼ်ႈမိူင်းၸိူင်ႉၼၼ်တႄႉဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၼၼ်ႉယဝ်ႉဝႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင် ဢၼ်မႃး ဢၼ်ပၼ်တၢင်းႁၼ်ထိုင် တီႈဢီႇရၢၼ်း ၸတ်းႁဵတ်းပွႆးၶိုၵ်ႉယႂ်ႇလူင်ၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းတၢင်းႁၼ်ထိုင်ထႅင်ႈ ၼႂ်းၶလိပ်ႉဝီႇတီႇဢူဝ်ႇ ဢၼ်ဝႃႈ သၢဝ်ထႆးတိူင်ႇပလိၵ်ႈ ၺွပ်းၶိုၼ်းမၢဝ်ႇၼွၵ်ႈမိူင်းၸဝ်ႈၵဝ်ႇ ၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ၊ ၽူႈယိင်းၼႆႉ မိူၼ်လုၵ်ႈဢွၼ်ႇၵူၺ်းဝႃႈ ပိူၼ်ႈၶျေႃးလႅၼ်ၵေႃႈယုမ်ႇဝႃႈ။ တေပဵၼ်မၢင်ၵေႃႉၶႃႈၵေႃႈၼေႃႈ၊ မၢင်ၵေႃႉၵေႃႈတေယုမ်ႇငၢႆႈၸိူင်ႉၼႆၼေႃႈ၊ မၢင်ၵေႃႉၵေႃႈတေဢမ်ႇယုမ်ႇငၢႆႈၼင်ႇၵဝ်ႇ ႁဵတ်းၼႆၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ။ မိူဝ်ႈၼႆႉပဵၼ်ဝၼ်းၸၼ်ၼႆၶႃႈၼေႃႈ၊ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်းယူႇၼေႃႈ၊ မၢင်ၸိူဝ်းၵေႃႈ မၢင်ၵမ်ႈၼမ်တႄႉ ဢမ်ႇလိုဝ်ႈလေႃႇၼေႃႈ ဝၼ်းၸၼ်ၼေႃႈၶႃႈလႄႈၼေႃႈ၊ ဝၼ်းတိတ်ႉၶႃႈၼေႃႈ ပဵၼ်ဝၼ်းလိုဝ်ႈၵၼ်ၼႆၶႃႈၼႃႇ။ ၶႃႈၶိုၼ်းမႃးတူၺ်း ၵမ်းၶလိပ်ႉၵမ်းတွၼ်ႈ ႁဵတ်းၸိူင်ႉၼႆဢေႃႈၼႆႉ ယွၼ်ႉဝႃႈ မၢင်တၢင်းထိုင်မၢင်ဢၼ်တႄႉၵေႃႈ မၼ်းၶျူဝ်းမၼ်းၼႄမူတ်းယူႇၶႃႈၼႃႇ။ ၵူၺ်းၵႃႈဝႃႈ တၢင်းႁၼ်ထိုင်မၢင်ဢၼ်သမ်ႉ မၼ်းဢမ်ႇၼႄၼင်ႇႁိုဝ် မၼ်းတေဢမ်ႇတူၵ်းႁူင်ႈတူၵ်းႁၢႆၼႆၵေႃႈ ၶိုၼ်းလႆႈမႃးဢၢၼ်ႇၸွမ်းၵမ်းၶလိပ်ႉ ၵမ်းၶလိပ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၸွင်ႇၾူၼ်တူၵ်းၶႃႈႁိုဝ် တၢင်းပွတ်းတွၼ်ႈတီႈဢၼ်ပီႈပီႈၼွင်ႉၼွင်ႉႁဝ်းၶဝ်ယူႇၼၼ်ႉၼႆၶႃႈဢေႃႈ။ မိူဝ်ႈလဵဝ် လၢႆတီႈလၢႆတၢင်းတႄႉၵေႃႈ မၼ်းၵေႃႈမီးၾူၼ်ဝႆႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈဝႃႈ။ မႂ်ႇသုင်ၶႃႈ လူမ်းလႅင်ႉၼၼ်ႉ ၶဝ်ၽတ်ႉဢဝ် ၶိင်းၸိၼ်ႉၽိင်ႇၼႆႉလႄႈ မိၼ်းဢွင်ႇလၢႆႇ ၵႂႃႇမိူင်းၵလၢႆးၸွမ်းၵၼ်ဝႆးဝႆးလႃႈ ႁဵတ်းပဵၼ်ၵူၼ်းသူပ်းႁၢႆးၽွင်ႈၵႂႃႇၼႆၶႃႈဝႃႈ။ ဢေႃႈၶႃႈ လႆႈၵေႃႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ တိူင်ႇၵၢဝ်ႇယွၼ်းသူး တေလႆႈဝႃႈၼႆၼေႃႈ။ မႃးထႅင်ႈၶႃႈ ပေႃးလူမ်းမႆႉသၵ်းယဝ်ႉ တေၶိုၼ်းမႃးထႅင်ႈ လူမ်းမႆႉပဝ်း လူမ်းမႆႉမွၵ်ႇသွမ်ႇသေၵွၼ်ႇ ဢၼ်တေမႃးထႅင်ႈ ၸၢင်ႈပဵၼ်လႆႈၶႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼႃႇ။ ႁဵတ်းသင်လႄႈ ၸိုဝ်ႈလူမ်းလႅင်ႉလူင်ၼႆႉ မၢင်မဵဝ်း မၢင်မဵဝ်းၼႆႉ မၼ်းမိူၼ်ဢၼ်ႁဝ်းယၢမ်ႈငိၼ်းၼႆႉ မၼ်းပဵၼ်ပိူၼ်ႈတင်ႈၸိုဝ်ႈၶႃႈ။ ပိူၼ်ႈတူၺ်းတူၺ်းႁႂ်ႈတင်ႈၸိုဝ်ႈၼႃႇ။ ပေႃးဝႃႈပဵၼ်ၵူၼ်းတၢင်းပွတ်းတွၼ်ႈဢေးသျႃးတင်ႈၸိုဝ်ႈၼႆၵေႃႈ မၼ်းၵေႃႈ တေမီးၸိုဝ်ႈမိူၼ်ၸိူင်ႉၼင်ႇမိူင်းႁဝ်းဝႃႈ သင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ မၼ်းမီးလူမ်းလႅင်ႉလူင်မႃးထႅင်ႈယဝ်ႉၶႃႈၼႃႇ။ ၵမ်းမႃးၼႆႉ ၶႃႈႁဝ်းၼႆႉၵေႃႈ တေမႃးဢၢၼ်ႇၼႄပၼ်ထႅင်ႈၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ၶႃႈမႃးဢၢၼ်ႇၶွမ်းမႅၼ်ႉၸွမ်းၵမ်းတွၼ်ႈၵမ်းတွၼ်ႈ မၼ်းဢမ်ႇၸၢင်ႈတဵၵ်းပၼ်ႁူဝ်ၸႂ်ၼႃႇ။ ၵူၺ်းၼႃႇ ၵမ်ႈၼမ်တႄႉ ၶွမ်းမႅၼ်ႉၵမ်ႈၼမ်တႄႉ မၼ်းၶျူဝ်းယဝ်ႉၼေႃႈ မၼ်းၼႄယူႇ။ မၼ်းတေမီးၶွမ်းမႅၼ်ႉမၢင်ဢၼ်ၵူၺ်း တီႈဢၼ်မၼ်းသွၼ်ႈဝႆႉၸိူင်ႉၼႆၼေႃႈ။ ၽၵ်းမီႇၵေႃႈၺႃး မႅၼ်ႈယဝ်ႉၶႃႈ။ ပေႃးၶဝ်ၵူတ်ႇတႄႉတႄႉ ၼမ်ၼႃႇၶႃႈ တီႈမႃးသိုဝ်ႉ 50,000 ထိုင် 80,000 ဝၢတ်ႇၼႆႉ။ ဢေႃႈၶႃႈ ဢူဝ်ႈ ၸႂ်ႈၶႃႈ။ မိူဝ်ႈလဵဝ်ၼႆႉတႄႉ ဢၼ်ၶႂ်ႈလၢတ်ႈၼႄပၼ်ပီႈၼွင်ႉၶႃႈတႄႉၵေႃႈ ပိူၼ်ႈထတ်းႁႅင်းၶႃႈၼေႃႈ။ ပိူၼ်ႈဢွၵ်ႇပိူင်ထတ်းႁႅင်းၼႆၶႃႈ ၵေႃႈႁႂ်ႈလႆႈၾၢင်ႉၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ပိူၼ်ႈဢွၵ်ႇၶေႃႈပူင်မႃးၼႃႇ ထတ်းႁႅင်းလၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ လႆႈၸႂ်ထွမ်ႇၶၢဝ်ႇတႆးၶႃႈဝႃႈ လီတႄႉယဝ်ႉၶႃႈ။ ၸိူင်ႉၼင်ႇဝႃႈၵႂႃႇၼၼ်ႉယဝ်ႉၶႃႈၼေႃႈ ႁဝ်းၶႃႈပၼ်ႁႅင်းၵၼ်ၼႆၵေႃႈ မၼ်းပဵၼ်ၵၢၼ်ၵမ်ႉထႅမ်ႁႂ်ႈ သဵင်တႆးႁဝ်း ၵႂၢမ်းတႆးႁဝ်း ႁိူဝ်ႈႁိူင်းဢၼ်ၼိုင်ႈၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ၸႂ်ႈတႄႉၼေႃႈ လၢႆးၵၢၼ်လူႇတၢၼ်းၼၼ်ႉ ၵူႈလွင်ႈပိူၼ်ႈမႃးလူႇလႄႈ ဢမ်ႇႁပ်ႉ ဢဝ်မိူဝ်းၶိုၼ်းလႃႈၼႆၼၼ်ႉ ၶူဝ်းလူႇယဝ်ႉ ယွၼ်းၶိုၼ်းၼၼ်ႉ မီးဢၢႆ 3 လဝ်ႉ မိူဝ်းလူႇၼိူဝ်ႉသူမ်ႈၽၢၼ်း တီႈၸဝ်ႈရတ်ႉသျႃးၼၼ်ႉၵူၺ်းၼႃႇ။ ႁဝ်းၵူၼ်းမၵ်းပူႇလူးဝႃႈ ပိူၼ်ႈဢဝ်မၢၵ်ႇမူႉမႃးတမ်းၵေႃႈ ႁမ်ႉမူတ်းယဝ်ႉၼႃႇ။ မုၼ်ၸဝ်ႈၶဝ်ၸိူဝ်းၽွင်တႄႉၼႆၼေႃႈ ဢေႃႈ ၵၼ်ႇတေႃးၶႃႈ ဢၢၼ်ႇယဝ်ႉၵေႃႈ ၵႆႉၶူဝ်ၼႃႇၼႆၶႃႈၼေႃႈ။ ဢၼ်ၼႆႉ ပၼ်တၢင်းႁၼ်ထိုင်တီႈမုၼ်ၸဝ်ႈပၢၼ်ၼိုင်ႈဢႃႈ ၵူၼ်းဝၢၼ်ႈၶဝ်ၵေႃႈ တိုၼ်းလၢတ်ႈဝႃႈ မၼ်းၸဝ်ႈၼႆႉ သူႇသမ်းယႃႈမဝ်းၵမ်ၼႆဝႃႈ။ ၵမ်းၼႆႉ ပလိၵ်ႈၶဝ်ၵေႃႈ မႃးထၢမ်ႁေ မၼ်းၸဝ်ႈၼႆႉၵေႃႈ လၢတ်ႈဝႃႈ ဢိူဝ်ႈ လႆႈသူႇ ဢိူဝ်ႈ ၵွပ်ႈပိူဝ်ႈဝႃႈ မီးတၵႃႇသတ်ႉထႃးမႃးလူႇၼႃႇၼႆဝႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ၽႂ်လႂ်ၽိတ်းၼၼ်ႉ ဝူၼ်ႉဝႃႈ တၵႃႇဢၼ်ဢဝ်ယႃႈမဝ်းၵမ်မႃးလူႇၽိတ်းႁႃႉ ဢမ်ႇၼၼ်ၵေႃႈ မုၼ်ၸဝ်ႈၽိတ်းၼႆၼေႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ သင်ဝႃႈၶေႃႈၵႂၢမ်း တီႈဢၼ်ပီႈၼွင်ႉၶႃႈတႅမ်ႈမႃး ၶေႃႈလႂ်တွၼ်ႈလႂ် တီႈမၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ သင်ဝႃႈၶႃႈႁဝ်းဢၢၼ်ႇၵႂႃႇ ၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းႁႃႉ သင်ႁႃႉလႄႈ ၸိူင်ႉၼႆၼေႃႈၵေႃႈ ယွၼ်းၼွမ်း ၶႅၼ်းတေႃႈ ၶႂၢင်းမၼ်ႈသေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။